ဝႃႈ တႆးၵေႃႉၵွၼ်ႇဝႃႈ မႃးထိုင်မိူင်းထႆးလူး မၼ်းၼႆႉတႄႉ ၶႂ်ႈမႃးႁပ်ႉၵဝ်ႁေလူး။ ႁႄႇလူဝ်ႇ မိူဝ်ႈလဵဝ်ၼႆႉ ၵဝ်မႃးထိုင်ၵဵင်းမႆႇယဝ်ႉ။ မႃးႁပ်ႉၶွင်ၵဝ်ဝႃႈ မိူဝ်ႈၼႆႉ ဢမ်ႇတၼ်းၼႆႉၼႃႇ။ ဢူဝ်ႈ ၵၢၼ်သုတ်းၼႆႉလူး။ ဢေႃႈ သြႃႇၵေႃႈ မိူဝ်ႈၵႆႈၼႆႉ ႁဝ်းၵေႃႈပႂ်ႉယူႇတၢင်းႁိုင်ဢၼ်ၼႆႉၼႃႇ၊ ႁဝ်းပေႃးၶႂ်ႈၶမ်ႈပႅတ်ႈဢဝ် မိူဝ်ႈလဵဝ်ၼႆႉ လူတ်ႉၵေႃႈဢမ်ႇႁၼ်ၵူၺ်း လူတ်ႉႁပ်ႉၸၢင်ႈၼႆႉၼႃႇ။ ဢေႃႈ မိူဝ်ႈလဵဝ်ၼႆႉ ႁႂ်ႈလူတ်ႇဢႅပ်ႉမႃးၵေႃႈ ႁွင်ႉဢဝ်ၼႆၼေႃႈ။ ႁဝ်းတေၸၢမ်းတူၺ်းတီႈဢၼ် သြႃႇၵေႃႉသူင်ႇလိင်ႉမႃးၼႆႉႁေ ၵေႃႈလူတ်ႇသေ ႁွင်ႉတူၺ်းၼၼ်ႉၼႃႇၼႃႇ။ ไปไหนครับ ไปไหนครับ ႁႂ်ႈဢဝ်ပႂ်ႉၼႆႉၼႆၵေႃႈလႆႈ။ ไปไหนครับ ၵမ်းၼၼ်ႉၵေႃႈလႆႈ ၵေႃႈၸႂ်ႉပႂ်ႉၼႆႉၼႃႇ။ ပဵၼ်ဢၼ်ႁဝ်းႁွင်ႉၼႆႉ ႁိုဝ်ၼႆႉ ၸႂ်ႈႁိုဝ်ၼႆႉ။ ใช่ แล้วพี่จะไปไหนอ่ะ ႁႂ်ႈႁဝ်းၸႂ်ႉပႂ်ႉၼႆႉ ႁဝ်းမႃးၸႂ်ႉယူႇ။ ใช่ ผมถามว่าจะไปไหน ပႂ်ႉၼႆႉထႅင်ႈ ဢဝ်ဝႃႈ ပႂ်ႉၼႆႉတႄႉ ၵဝ်ႈ ပႂ်ႉၼႆႉတႄႉၼႃႇ။ เฮ้ย อะไรนะพี่ ၸႂ်ႉပႂ်ႉၼႆႉၵေႃႈ ပႂ်ႉၼႆႉလႄႈ မၼ်းၵေႃႈ ၸႂ်ႉပႂ်ႉၼႆႉတႄႉၼႃႇ ၵေႃႈၼႃႇ။ เฮ้ย ไม่รู้เรื่อง ไหนครับพี่ ႁႂ်ႈၵဝ်ပႂ်ႉတီႈၼႆႈၼႆႉၼႃႇ။ လူတ်ႉႁပ်ႉၸၢင်ႈသမ်ႉဝႃႈၼႆၵေႃႈၼႃႇ ၵဝ်ၵၼ်ႁွင်ႉမႃးၼႃႇ သမ်ႉဝႃႈ ၸႂ်ႉၵဝ်ပႂ်ႉတီႈၼႆႈၼႃႇ။ ပႂ်ႉၼႆႉၵေႃႈ ပႂ်ႉၼႆႉၵေႃႈ တေႁိုဝ်။ ไม่รู้เรื่องอะ ယၢပ်ႇတႄႉမႃး မႃးမိူင်းထႆးၼႆႉၵေႃႈ သိုပ်ႇၽူင်းႁႃဢူၺ်းၵေႃႉ ၵေႃႉလႂ်ၵေႃႈဝႃႈ ဢမ်ႇတၼ်းၵၼ်ၼႆၵေႃႈၼႃႇ။ ၽူၼ်ၵေႃႈတေတူၵ်း ၶမ်ႈၵေႃႈတေၶမ်ႈၼႆႉ လူတ်ႉႁပ်ႉၸၢင်ႈၵေႃႈ သမ်ႉဝႃႈ ၸႂ်ႉၵဝ်ပႂ်ႉၼႆ တိၵ်းတိၵ်း ၵေႃႉလႂ်ၵေႃႉလႂ်ၵေႃႈ ၼွၼ်းတႂ်ႈၶူဝ်ၼႆႉၵေႃႈ ၵဝ်ၸင်ႇႁိုဝ် မိူဝ်ႈၼႆႉတႄႉ ၺႃးၼွၼ်းတီႈၼႆႈၵေႃႈ ၵႂႃႇၵေႃႈလႆႈ ပဵၼ်ႁၢင်ႈဢႆႈဝႃႈ ၼွၼ်းၼႆႉၵေႃႈ ၽုၵ်ႈတႄႉ ဢူၺ်းၵေႃႉၵေႃႈ တေမႃးႁပ်ႉၵေႃႈၵႂႃႇ။ ၸင်ႇႁိုဝ် မႃးမိူင်းထႆးၼႆႉၵေႃႈ တုၵ်ႉၶဝႆႈတႄႉၵေႃႈမႃး။